ၼႂ်းဝၼ်းတပ်ႉသိုၵ်းမၢၼ်ႈ ၶွပ်ႈတဵမ် 80 ပီၼႆႉ ၽူႈၼမ်းသိုၵ်းမၢၼ်ႈလၢတ်ႈဝႃႈ တေသိုပ်ႇတိုၵ်းတေႃးၵႂႃႇ။ ဝၼ်းထီႉ 27 လိူၼ်မၢတ်ႉၶျ် ပီ 2025 ၽူႈၼမ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈၵႂႃႇတီႈၼႂ်းပၢင်ၵႅဝ်ႈ ၼႂ်းဝၼ်းတပ်ႉသိုၵ်းမၢၼ်ႈ ၶွပ်ႈတဵမ် 80 ပီၼၼ်ႉဝႃႈ ယွၼ်ႉတုမ်ႉတိူဝ်ႉဢႃႇၼႃႇဝၢၼ်ႈမိူင်းမႃးလႄႈ တေသိုပ်ႇၶဝ်ႈပႂ်ႉတိုၵ်းၵႂႃႇ ဝႃႈၸိူင်ႉၼင်ႇၼႆ။ ၽူႈဢွၼ်ႁူဝ်သိုၵ်းမၢၼ်ႈလၢတ်ႈဝႃႈ လွင်ႈႁဵတ်းသၢင်ႈၸုမ်းလုၵ်ႉၽိုၼ်ႉ ၸိူဝ်းၶတ်းၸႂ်တႃႇတေလႆႈဢႃႇၼႃႇ ၼႂ်းပိုၼ်ႉတီႈၽႂ်မၼ်းၼၼ်ႉ ႁဵတ်းႁႂ်ႈၵူၼ်းၸိူဝ်းဢမ်ႇမီးတၢင်းၽိတ်းသင် လႆႈလူႉတၢႆၵႂႃႇလႄႈ ဝၢၼ်ႈဝဵင်းၼွၵ်ႈၼႃးပၢင်ႇၸိူဝ်းၼႆႉၵေႃႈ လႆႈလူႉလႅဝ်ၵႂႃႇၼႆ ၵူၼ်းမိူင်းတင်းသဵင်ႈၵေႃႈ ၸႂ်ဢမ်ႇလီၸွမ်းၼႆယဝ်ႉ။ တပ်ႉမတေႃႇသိုၵ်းမၢၼ်ႈ တေသိုပ်ႇတိုၵ်းၸွမ်း လွင်ႈဢၼ်ၽဵင်ႇပဵင်း ဢၼ်ၵူၼ်းမိူင်းတင်းမူတ်း ၶဝ်ႈႁူမ်ႈၸွမ်းၼႆယဝ်ႉ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်ၵမ်ႈၽွင်ႈၵေႃႈ ဝၵ်ႉဢဝ်ၸိုဝ်ႈတၢင်း လွင်ႈၶွင်ႈၶမ်ၵၢၼ်မိူင်း ၼႂ်းမိူင်းႁူမ်ႈတုမ် တပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF ၶဝ် ၸႂ်ႉလၢႆးလၢႆၸိူဝ်ႉလၢႆပိူင်သေ ယႃႉၵဝ်းလွင်ႈႁူမ်ႇလူမ်ႈလႄႈ လွင်ႈၼိမ်သဝ်းၸိူဝ်ႉၸၢတ်ႈ။ ၸုမ်းလုၵ်ႉၽိုၼ်ႉၸိူဝ်းဢၼ်ၸႂ်ႉတိုဝ်း သဵၼ်ႈတၢင်းယိပ်းၵွင်ႈၵၢင်ႇသေ ၵေႃႇၵၢၼ်ႁၢႆႉၼၼ်ႉ ၶႂ်ႈၸႂ်ႉတိုဝ်း ပေႃႇလသီႇၸႄႈမိူင်း ၼိုင်ႈၸႄႈမိူင်း ၼိုင်ႈလုၵ်ႈသေ ၶဝ်ႈပႃးၸွမ်းသဵၼ်ႈတၢင်းတီႇမူဝ်ႇၶရေႇသီႇ လၢႆပႃႇတီႇ ဢၼ်ႁဵတ်းႁႂ်ႈပဵၼ်မႃး ငဝ်းလၢႆးဢၼ်ၸၢင်ႈတုမ်ႉတိူဝ်ႉ လွင်ႈၽွမ်ႉႁူမ်ႈၸၢဝ်းၶိူဝ်းၵူၺ်း မၼ်းလၢတ်ႈၼင်ႇၼႆ။ ၽူႈၼမ်းသိုၵ်းမၢၼ်ႈ ယင်းလၢတ်ႈထႅင်ႈဝႃႈ လွင်ႈဢၼ်ၸုမ်းလုၵ်ႉၽိုၼ်ႉၶဝ် ၵေႃႇၵၢၼ်ႁၢႆႉ ဢၼ်ၶတ်းၸႂ်တႃႇတေလႆႈဢႃႇၼႃႇ ၼႂ်းပိုၼ်ႉတီႈၽႂ်မၼ်းၼၼ်ႉ ႁဵတ်းႁႂ်ႈၵိူတ်ႇပဵၼ်ပၢင်တိုၵ်းတေႃးၶိုၼ်ႈမႃးၼၼ်ႉ ႁဵတ်းႁႂ်ႈၵူၼ်းဢမ်ႇမီးတၢင်းၽိတ်းသင် လႆႈလူႉသုမ်းဢသၢၵ်ႈၶူဝ်းၶွင်လႄႈ ႁဵတ်းႁႂ်ႈဝၢၼ်ႈဝဵင်းၵေႃႈ လႆႈလူႉလႅဝ်လူႉသုမ်းသေဢမ်ႇၵႃး ႁဵတ်းႁႂ်ႈၵူၼ်းမိူင်းတင်းသဵင်ႈၵေႃႈ လႆႈဢိမ်ႇဢိူဝ်ႇမိူဝ်ႇၸၢၼ်ႁၢဝ်ႈႁႅင်း ဝႃႈၼႆ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈတိုၵ်းတေႃးၼိူဝ်ၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင်ၼၼ်ႉၵေႃႈ ဢမ်ႇယွမ်းႁပ်ႉလႆႈ။ လွင်ႈယိပ်းၵွင်ႈၵၢင်ႇ ဢၼ်ပူၼ်ႉပႅၼ်ပုၼ်ႈၽွၼ်းႁဝ်းသၢမ်ဢၼ်ၼၼ်ႉၵေႃႈ ဢမ်ႇယွမ်းႁပ်ႉလႆႈ။ ယွၼ်ႉၼၼ်လႄႈ ယူႇတီႈဢၼ်ၼႄ တပ်ႉမတေႃႇႁဝ်း တေသိုပ်ႇႁဵတ်းသိုၵ်း ဢၼ်မၢၼ်ႇမႅၼ်ႈလွင်ႈၽဵင်ႇပဵင်းၵႂႃႇသေ ႁႂ်ႈၵူၼ်းမိူင်းတင်းသဵင်ႈ ၶဝ်ႈႁူမ်ႈပႃးၸွမ်းယူႇ ၼႂ်းပိုၼ်းမိူင်းမၢၼ်ႈ ဢၼ်မီးလွင်ႈဢဝ်လၢႆးတၢင်းႁုၵ်ႉႁၢႆႉသေ တုၵ်းယွၼ်းလွင်ႈၶႂ်ႈလႆႈၶႂ်ႈပဵၼ်ၼၼ်ႉ တႃႇတပ်ႉမတေႃႇ ၶျေႃႉယွမ်းယွၼ်ႇပၼ်သေ ယွမ်းႁပ်ႉၼႆႉ ဢမ်ႇမီးထုင်းမၼ်း ဝႃႈၼႆ။ ပူၵ်းပွင်ဢေႇတႆး ၼႂ်းၵႄႈၽေးသိုၵ်း တီႈၸႄႈတွၼ်ႈမၢၼ်ႈမေႃႇ ၸႄႈမိူင်းၶၢင်ၼၼ်ႉ တပ်ႉၶွင်ႇသီႇသိုၵ်းမၢၼ်ႈ တင်းတပ်ႉသိုၵ်းၶၢင် ႁူမ်ႈၵၼ် တင်းၸုမ်းလုၵ်ႉၽိုၼ်ႉၶဝ် ပဵၼ်ပၢင်တိုၵ်းၵၼ် ဢၢၼ်ႇႁူဝ်လိူၼ် ပႆႇထၢတ်ႇပႆႇဝႆႉ။ ၵူၼ်းမိူင်းၼႂ်းၸႄႈဝဵင်းမၢၼ်ႈမေႃႇ ၸႄႈတွၼ်ႈမိူင်းမွၵ်ႇလႄႈ ၸႄႈဝဵင်းမၢၼ်ႈၸႄႈၶဝ်ၵေႃႈ လႆႈၽုင်ႉၽၢတ်ႇပၢႆႈၵႂႃႇ ၵေႃႉတီႈၵေႃႉတၢင်း။ ၼႂ်းၼၼ်ႉ ဢၼ်ပၢႆႈမႃးတၢင်းၸႄႈဝဵင်းလွႆၸႄႈၵေႃႈ မီး 1000 ပၢႆ ပဵၼ်ပီႈၼွင်ႉၸၢဝ်းၶိူဝ်းတႆး ၵမ်ႈပႃႈၼမ်ၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈ လၢတ်ႈၼႄတီႈၸုမ်းသိုဝ်ႇၶၢဝ်ႇ ငဝ်းႁၢင်ႈသဵင်တႆးဝႃႈ တီႈလွႆၸႄႈၼႆႉ ၵူၼ်းပၢႆႈၽေးပၢင်တိုၵ်း မႃးမီးဝႆႉမွၵ်ႈယူႇ 3-4 လိူၼ် ၼႂ်းၵႄႈလွင်ႈယၢပ်ႇၽိုတ်ႇၵူႈပိူင်ပိူင်ၼၼ်ႉ ၼင်ႇႁိုဝ်တေပဵၼ်လွင်ႈပၼ်ႁႅင်းၸႂ်ၵၼ်လႄႈသင် ၼင်ႇႁိုဝ်လုၵ်ႈႁဵၼ်းၼုမ်ႇႁၢႆးၸၢႆးယိင်းၶဝ် တေဢမ်ႇလႆႈၶၢတ်ႇၵၢၼ်ႁဵၼ်းၵၢၼ်သွၼ် ပႃးၸဵမ်ပၢင်သွၼ်လိၵ်ႈတႆးၶၢဝ်းမႆႈလႄႈသင် ယူႇတီႈသင်ႇၶႃႇၸဝ်ႈၵေႃလိၵ်ႈလၢႆးလႄႈၽိင်ႈငႄႈတႆး ဢိၵ်ႇပႃးတင်းထဝ်ႈဝၢၼ်ႈထဝ်ႈၼႃးၶဝ် ဢွၼ်ၵၼ်ၶပ်းၶိုင်ပၢင်သွၼ်လၢႆလၢႆပၢင် မိူၼ်ၼင်ႇပၢင်သွၼ်ထမ်ႇမ ပၢင်သွၼ်လိၵ်ႈတႆးလႄႈ ပၢင်သွၼ်လုၵ်ႈႁဵၼ်းၸၼ်ႉဢွၼ်ႇ ဢႃႇယုၼႂ်းၵႄႈ 3 ၶူပ်ႇ တေႃႇထိုင် 5 ၶူပ်ႇၼႆယဝ်ႉ။ ပွႆးလူင်းပၢင်သွၼ်လုၵ်ႈႁဵၼ်းၸၼ်ႉဢွၼ်ႇတႄႉ လႆႈၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 26၊ 3 လိူၼ် ပီ 2025 တီႈဝၢၼ်ႈမၢၼ်ႈၵွင်း ဢိူင်ႇပႅတ်ႇဝၢၼ်ႈ ၸႄႈဝဵင်းလွႆၸႄႈ ၶၢဝ်းတၢင်းပၢင်သွၼ် ၼိုင်ႈၸုပ်ႈ ႁိုင် 8 လိူၼ်သေ ပွႆးလူင်းပၢင်သွၼ် လႆႈႁဵတ်းယဝ်ႉတူဝ်ႈၵႂႃႇ တႃႇသီႇၸုပ်ႈ မီးလုၵ်ႈဢွၼ်ႇၼႂ်းၸႄႈဝဵင်းလွႆၸႄႈလႄႈ လုၵ်ႈဢွၼ်ႇပၢႆႈၽေးၶဝ်ၵေႃႈ ၶဝ်ႈႁူမ်ႈၸွမ်းၼႆယဝ်ႉ။ ၸိူဝ်းပဵၼ်ပၢင်သွၼ်လိၵ်ႈတႆးၶၢဝ်းမႆႈတႄႉ ပၢင်သွၼ်ပႆႇပႃႈယဝ်ႉတူဝ်ႈလႄႈ ပႆႇလႆႈႁဵတ်းပွႆးလူင်းပၢင်ၼႆယဝ်ႉ။ ၵူၼ်းပိုၼ်ႉတီႈ သိုပ်ႇလၢတ်ႈၼႄထႅင်ႈဝႃႈ တီႈမၢၼ်ႈမေႃႇၼႆႉ သဵင်ၵွင်ႈသဵင်မၢၵ်ႇ မေႃးယူႇၵူႈဝၼ်း တႃႇတေၵတ်းယဵၼ်ၵေႃႈ ဢမ်ႇငၢႆႈငၢႆႈ ၵၢၼ်ႁႃၵိၼ်လဵင်ႉတွင်ႉၵေႃႈ မီးတၢင်းယၢပ်ႇၽိုတ်ႇ သဵၼ်ႈတႃႈသၢႆတၢင်းၵေႃႈ ငဝ်းလၢႆးဢမ်ႇလီ တႃႇတေၵႃႉၶၢႆ မိူင်းတႂ်ႈမိူင်းၼိူဝ် ၸိူဝ်းၼႆႉ မိူၼ်ၵူႈပွၵ်ႈၵေႃႈ ဢမ်ႇငၢႆႈ လႆႈၵိၼ်ၸၢင်ႈၵိၼ်ငႃး ၼႂ်းပိုၼ်ႉတီႈၵူၺ်း။ ၼႂ်းၵႄႈတၢင်းယၢပ်ႇၽိုတ်ႇလူင်ၼႆႉ ၼင်ႇႁိုဝ်ၼမ်ႉၸႂ်တေဢမ်ႇတူၵ်း ၼင်ႇႁိုဝ်ၵႂၢမ်းလၢတ်ႈလိၵ်ႈလၢႆး ၽိင်ႈထုင်းၸဝ်ႈၵဝ်ႇ တေဢမ်ႇလႆႈႁူင်လႆႈႁၢႆၵႂႃႇၸွမ်းၼၼ်ႉ ၸင်ႇလႆႈမီးမႃးပၢင်သွၼ်ၸိူင်ႉၼႆၼႆယဝ်ႉ။